မႂ်ႇသုင်ပီႈၼွင်ႉၽူႈပၼ်ႁႅင်းႁဝ်းၶႃႈၵူႈၵေႃႉ။ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ႁဝ်းၶႃႈတေမႃးဢုပ်ႇၶႆႈၼႄၵၼ်လွင်ႈဢၼ်ဝႃႈ ၵူၼ်းမီးႁဵတ်းၶုၼ်လႄႈ ၵူၼ်းၽၢၼ်ႁဵတ်းၶုၼ်ၼႆႉ ဢၼ်လႂ်တေထုၵ်ႇမႅၼ်ႈလႄႈ ဢၼ်လႂ်တေၵိုင်ႇတၢၼ်ႇသေပိူၼ်ႈၼႆၼေႃႈ။ ႁဝ်းဢဝ်ၶေႃႈၵႂၢမ်းသွင်ႁူဝ်ၶေႃႈၼႆႉသေ ႁဝ်းၵေႃႈမႃးလၢတ်ႈထိုင် ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းဝႃႈ ႁဝ်းပိူင်တႅၵ်ႈမၼ်းၼေႃႈ၊ ႁဝ်းၶႃႈဢဝ်ၵူၼ်းၽၢၼ်ႁဵတ်းၶုၼ်ၵွၼ်ႇၼေႃႈ။ ၵူၼ်းၽၢၼ်ႁဵတ်းၶုၼ် ႁဵတ်းငၢႆႈငၢႆႈ ဢေႃႈ ၵူၼ်းၽၢၼ်ႁဵတ်းပူႇၵၢင်ႉၼႆလႄႈၼေႃႈ။ ႁဝ်းဝႃႈ ၵူၼ်းၽၢၼ်ႁဵတ်းပူႇၵၢင်ႉ ပဵၼ်ၼႆဝႃႈၼၼ်ၼႆ ႁဝ်းဝႃႈ ၵူၼ်းၽၢၼ်ၼႆႉ ၵမ်ႈပႃႈၼမ် တေဝႃႈလႆႈ ႁဵတ်းဢမ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈသင်ၶႃႈလႃႇၼႆ ယွၼ်ႉပိူဝ်ႈဝႃႈ ဢုၵ်ႉၸႃႇပိတ်ႉၸေးႁဝ်း ဢမ်ႇတဵမ်ထူၼ်ႈၶႃႈၼေႃႈ။ ပိူင်တႅၵ်ႈႁဝ်းဝႃႈ ႁဝ်းပဵၼ်ပူႇၵၢင်ႉ ၵူၼ်းၼႂ်းဝၢၼ်ႈႁဝ်း ၵႂႃႇႁဵတ်းဢမ်ႇလီ ႁဵတ်းၽိတ်း ႁဵတ်းပိူင်ႈ ၵႂႃႇႁဵတ်းဢမ်ႇမႅၼ်ႈၸွမ်းတြႃးၼႆ ဢၼ်ၵႂႃႇႁဵတ်းသမ်ႉပဵၼ်ၵူၼ်းမီး ဝႃႈလႆႈပွင်ပဵၼ်ၼႆ ႁဝ်းဢမ်ႇၸၢင်ႈလၢတ်ႈတႄႉတႄႉၶႃႈ။ ႁဝ်းဢမ်ႇၸၢင်ႈလၢတ်ႈတႄႉတႄႉ။ တႄႇဝႃႈ မႂ်းၽိတ်းဢိူဝ်ႈၼႆၵေႃႈ မႅၼ်ႈဢူဝ်ႈ။ ၵူၺ်းၼႃႇ ႁဝ်း ၸိူင်ႉႁိုဝ် ႁဝ်းလၢတ်ႈမိူဝ်ႈၼႆႉၵေႃႈ ဝၼ်းမိူဝ်းၼႃႈမႃး ပေႃး ႁမ်ႉတေလႆႈဝူၼ်ႉဝႃႈ ပေႃးၵဝ်လူဝ်ႇတၢင်းၸွႆႈထႅမ်မႃး သေၸိူဝ်ႉသေလွင်ႈႁႃႉ လွင်ႈၵိၼ်လွင်ႈယမ်ႉၸိူဝ်းၼႆႉ ဢမ်ႇတဵမ်ထူၼ်ႈမႃးၼႆ ၶႄႇၵဝ် ပေႃးၵဝ်မိူဝ်းႁႃယွၼ်းၵူႈယွၼ်းယိမ် မၼ်းၶႄႇဢမ်ႇလႆႈယူႇၼႆ မၼ်းတေလႆႈဝူၼ်ႉထိုင်လွင်ႈၼႆႉၼႃႇၼႃႇ။ ႁဝ်းဝႃႈလၢတ်ႈတီႈတိူၵ်ႈၼေႃႈ ၵူၼ်းၽၢၼ်ႁဵတ်းၶုၼ်ၼႆႉ ယဝ်ႉၵေႃႈ မၼ်းတေမီးယူႇလၢႆလၢႆလွင်ႈ ၵူၼ်းၽၢၼ်ႁဵတ်းၶုၼ် မၼ်းႁဵတ်းႁႂ်ႈမိူၼ်ၸိူင်ႉဝႃႈ ၵူၼ်းတင်းၼမ်ဢၼ်ႁၼ်ႁဝ်းယူႇၼၼ်ႉၵေႃႈ ပွင်ႇဝႃႈ ႁဝ်းလၢတ်ႈလႆႈၵူၺ်း ႁဝ်းႁဵတ်းလႆႈ ႁဝ်းဢမ်ႇမီးၼမ်ႉၵတ်ႉတႃႇတေႁဵတ်းလႆႈ ၸိူင်ႉၼႆဢႃႈ။ ပေႃးဝႃႈပဵၼ်မိူၼ်ၸိူင်ႉၵူၼ်းမီးႁဵတ်းၶုၼ်ၼေႃႈ မိူဝ်ႈၼႆႉ ပိူၼ်ႈပေႃးႁႂ်ႈသူၵႂႃႇႁဵတ်းၵၢၼ်ဝၢၼ်ႈ ႁႅင်းသူၵႂႃႇႁိူၼ်းသူ ႁႅင်းမၼ်းပဵၼ်ၸိူင်ႉႁိုဝ် လႆႈသူၵႂႃႇ ပိူၼ်ႈတွပ်ႇထဵင်ၶဝ်မႃးၵေႃႈ ဢမ်ႇပဵၼ်သင်ၼႃႇၼႃႇ။ မၼ်းၶႂ်ႈၸင်းၵေႃႈၸင်းႁဝ်းလႄႈ ႁဝ်းဢမ်ႇလူဝ်ႇႁႅင်း ၶူဝ်းၸႂ်ႉငိုၼ်းၶမ်း ႁဝ်းဢမ်ႇဝႃႈ လွင်ႈၸႂ်ႉၸၢႆႇၼႂ်းၼႃႈႁိူၼ်းႁဝ်းၵေႃႈ တဵမ်ထူၼ်ႈယဝ်ႉၼႃႇ။ ဢၼ်ၼႆႉလၢတ်ႈထိုင်လွင်ႈၵူၼ်းမီးႁဵတ်းၶုၼ် ဢၼ်လွင်ႈၽိတ်းလွင်ႈထုၵ်ႇ ႁဝ်းၶႃႈဢမ်ႇပႆႇလၢတ်ႈၶႃႈၼေႃႈ၊ ႁဝ်းၶႃႈမႃးလၢတ်ႈလွင်ႈလႄႈဝႃႈ ၵူၼ်းၽၢၼ်ႁဵတ်းၶုၼ်လႄႈ ၵူၼ်းမီးႁဵတ်းၶုၼ်ၵၼ်ၼၼ်ႉၵူၺ်း။ လွင်ႈၽိတ်းလွင်ႈထုၵ်ႇၵမ်ႈၶၢင်ႈၵေႃႈ ၶိုၼ်းမႃးလၢတ်ႈထႅင်ႈၵမ်း။ တွၼ်ႈတႃႇၵူၼ်းမီးႁဵတ်းၶုၼ်ၼႆႉ မၼ်းဝႃႈလႆႈႁဵတ်းလႆႈၼေႃႈ။ ႁဝ်းဝႃႈၵႂႃႇ မၼ်းၶႂ်ႈၸင်း ႁဝ်းၵေႃႈၸင်း၊ မၼ်းၶႂ်ႈတူၺ်းၼႃႈ ႁဝ်းၵေႃႈတူၺ်း၊ ဢမ်ႇတူၺ်းၵေႃႈ မၼ်းပဵၼ်လွင်ႈမၼ်းၼႃႇ။ ႁဝ်း လွင်ႈၵိၼ်လွင်ႈယမ်ႉ ႁဝ်းတဵမ်ထူၼ်ႈ၊ ႁဝ်းဢမ်ႇလူဝ်ႇၵႂႃႇယွၼ်းၽႂ် ႁဝ်းဢမ်ႇလူဝ်ႇၵႂႃႇၼွမ်းၽႂ် ၸိူင်ႉၼႆဢႃႈ။ လၢႆလႄႈဝႃႈ ပိူင်ၵၼ်ၼႃႇၶႃႈ၊ ၵူၼ်းၽၢၼ်ႁဵတ်းၶုၼ်လႄႈ ၵူၼ်းမီးႁဵတ်းၶုၼ်ၼႆႉ မၼ်းပႅၵ်ႇပိူင်ႈၵၼ်။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်း လွင်ႈၽိတ်းလွင်ႈထုၵ်ႇၶႃႈ။ လွင်ႈၽိတ်းလွင်ႈထုၵ်ႇၼႆႉ ပေႃးဝႃႈ ၵူၼ်းမီးႁဵတ်းၶုၼ် ၼေႃႈ ၵူၼ်းၽၢၼ်ၵွၼ်ႇ၊ ၵူၼ်းၽၢၼ်ႁဵတ်းၶုၼ်ၶႃႈ။ ၵူၼ်းၽၢၼ်ႁဵတ်းၶုၼ်ၼႆႉ ပေႃးၵူၼ်းမီးႁဵတ်းၽိတ်းၼႆ ၵူၼ်းမီး မီးငိုၼ်းမီးၶမ်းႁေ ဢဝ်မႃးယိုၼ်ႈပၼ်တၢင်းလင် ပေႃးၼႆ ပေႃးမၼ်းဢဝ်ငိုၼ်းၵေႃႈ ပွင်ႇဝႃႈ ဢမ်ႇမီးလွင်ႈၽဵင်ႇပဵင်းၶႃႈၼႃႇ။ ပေႃးမၼ်းဢဝ်ငိုၼ်းၵေႃႈ ပွင်ႇဝႃႈ လၢတ်ႈလႆႈၵေႃႈ ႁဵတ်းလႆႈတႄႉတႄႉဢႃႈ၊ လၢတ်ႈလႆႈၵေႃႈ ႁဵတ်းလႆႈတႄႉတႄႉ။ ယွၼ်ႉပိူဝ်ႈ ၵူၼ်းဢၼ်မီးၵေႃႈ မိူၼ်ၸိူင်ႉဝႃႈ ႁဵတ်းပၼ်ယူႇၵေႃႈၼႃႇ မိူဝ်းၼႃႈ ဝၼ်းမိူဝ်းၼႃႈတၢင်းၼႃႈမႃးၵေႃႈ တူၺ်းၼႃႈၵၼ်ယဝ်ႉၶႃႈ။ တူၺ်း ဢမ်ႇတူၺ်း ဢမ်ႇတူၺ်းယဝ်ႉၵေႃႈ ၵူၼ်းပဵၼ်ၶုၼ်ၼႆႉ ပဵၼ်ၵူၼ်းၽၢၼ်ၵေႃႈ တေထူပ်းတၢင်း ထူပ်းထႅင်ႈတၢင်းယၢပ်ႇ မိူၼ်ၸိူင်ႉဝႃႈ ႁဵတ်း လွင်ႈ မီးတၢင်းလူဝ်ႇ တႄႉတႄႉဝႃႈမႃးၼႆႉ တေၵႂႃႇႁႃၵူႈႁႃယိမ် တေၵႂႃႇႁႃယွၼ်းပိုင်ႈဢိင်ၵေႃႈ ပိူၼ်ႈၵေႃႈတေဢမ်ႇၶႂ်ႈၸွႆႈဢႃႈ ၸိူင်ႉၼၼ်ၼႃႇၼေႃႈ။ ႁၼ်မၼ်းပဵၼ်ၸိူင်ႉၼႆ။ ႁဝ်းဝႃႈတွၼ်ႈတႃႇ သင်ၸိူဝ်ႉဝႃႈပဵၼ်ၵူၼ်းမီးႁဵတ်းၶုၼ်ၼႃႇ ၵူၼ်းမီးႁဵတ်းၶုၼ်ၼႆႉလီ ၵူၺ်းၼႃႇ ဢမ်ႇလီၵေႃႈမီး။ ဢၼ်ဢမ်ႇလီၸိူင်ႉႁိုဝ် ႁဝ်းမီးဢႃႈ ႁဝ်းဢဝ်ဢတ်ႉတၸႂ်မႃႇၼ ႁဝ်းပဵၼ်ယႂ်ႇႁေၵေႃႈ ပီႈၼွင်ႉၶဝ် ပေႃးပီႈၼွင်ႉပိူၼ်ႈၽိတ်း ႁဝ်းတဵၵ်း ပေႃးပီႈၼွင်ႉႁဝ်းၽိတ်း ဢဝ်ႁၢႆလၢႆ ၸိူင်ႉၼႆ ၸိူင်ႉၼႆၼႆၵေႃႈ ဢမ်ႇထုၵ်ႇမႅၼ်ႈႁႃႉ။ တွၼ်ႈတႃႇၵူၼ်းမီးႁဵတ်းၶုၼ် ၸိူင်ႉၼႆၵေႃႈ ၶၢဝ်းယၢမ်းႁၼ်မႃးၼႃႇၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တၢၼ်ႇ မၢင်ပွၵ်ႈမၢင်လႂ်မႃးၼႆ ပေႃးဝႃႈပီႈၼွင်ႉၽၢႆႇၵူၼ်းမီးၼၼ်ႉ ႁဵတ်းၶုၼ်ၼႆ ၸဝ်ႈၵဝ်ႇတေ မိူၼ်ၸိူင်ႉဝႃႈ ၽၢႆႇၵူၼ်းၽၢၼ်ၵေႃႈ တေမႃးဝႃႈတႄႉတႄႉၵေႃႈ ဢမ်ႇႁတ်းဝႃႈၼႃႇၼေႃႈ။ လုၵ်ႈဝၢၼ်ႈၸိူဝ်းဢၼ်ဢမ်ႇပႆႇတဵမ်ထူၼ်ႈၸိူဝ်းၼၼ်ႉၵေႃႈ တေမႃးဝႃႈႁဝ်းတႄႉတႄႉၵေႃႈ ဢမ်ႇႁတ်းဝႃႈၼႆ။ ယွၼ်ႉပိူဝ်ႈ ၵူႈၸိူဝ်ႉၵူႈလွင်ႈၵေႃႈ ႁမ်ႉတေလႆႈမႃးၵူဝ်ယိမ်ႁဝ်းၸိူင်ႉၼႆ မၼ်းပဵၼ်ၸိူင်ႉၼႆၼႆႉၼေႃႈ။ လႄႈ တွၼ်ႈတႃႇၵူၼ်းမီးႁဵတ်းၶုၼ်ၼႆႉၵေႃႈ သင်ဝႃႈႁဝ်းၶႃႈၵႂႃႇၺႃးၶုၼ်ဢၼ်မီးမျၢတ်ႈၸႂ် ၸေႇတၼႃႇၽႃႇၵၢင်ဝၢင်းၶိုင်ႈ ဢၼ်ၼႆႉ တေလီတီႈသုတ်းၶႃႈ။ တွၼ်ႈတႃႇၵူၼ်းၽၢၼ်ႁဵတ်းၶုၼ်တႄႉ ထိုင်ဝႃႈမီးၸေႇတၼႃႇၽႃႇၵၢင်ဝၢင်းၶိုင်ႈၵေႃႈ ဝႃႈလႆႈတႄႉတႄႉ ၵေႃႈႁဵတ်းလႆႈတႄႉတႄႉ ဢၼ်ၼႆႉၵေႃႈ ယင်းမီးတီႈယုပ်ႈယွမ်းယူႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းဝႃႈ ဢၼ်လီၼႆႉၼေႃႈ ႁဝ်းဝႃႈ ၵူၼ်းမီးႁဵတ်းၶုၼ် တေလီလိူဝ်ၵူၼ်းၽၢၼ်ႁဵတ်းၶုၼ်ဢိတ်းၼိုင်ႈၶႃႈ။ ၵူၺ်းၼႃႇ ႁဝ်းၶႃႈလူဝ်ႇလႆႈၵႂႃႇၺႃး ၵူၼ်းဢၼ်မီးၸႂ်ၽႃႇၵၢင်ဝၢင်းၶိုင်ႈ ၵူၼ်းဢၼ်မီးၸႂ်ႁဵတ်း မၢၼ်ႇမႅၼ်ႈၸွမ်းတြႃးၽဵင်ႇပဵင်း ၸိူင်ႉၼႆၼႆႉၼႃႇ မၼ်းထိုင်တေထုၵ်ႇမႅၼ်ႈၸွမ်း ဢၼ်လုၵ်ႈဝၢၼ်ႈၶႂ်ႈလႆႈၶႂ်ႈပဵၼ်ၼေႃႈ။ လုၵ်ႈဝၢၼ်ႈႁဝ်းမီးလွင်ႈယၢပ်ႇလွင်ႈၽိုတ်ႇၸိူင်ႉႁိုဝ်ဢေႃႈ ၵေႃႈမႃးယွၼ်းတၢင်းၸွႆႈထႅမ်တီႈႁဝ်းလႆႈ မႃးယွၼ်းပိုင်ႈဢိင်ႁဝ်းလႆႈ။ ယွၼ်ႉပိူဝ်ႈႁဝ်းမီးပၼ်ၶဝ်ၵူႈၸိူဝ်ႉၵူႈမဵဝ်း။ ၵူၼ်းဝၢၼ်ႈႁဵတ်းၽိတ်းၵႂႃႇ ၸိုဝ်ႈဢမ်ႇၸႂ်ႈ ၼႆၵေႃႈ ႁဝ်းဝႃႈလႆႈတဵမ်တဵမ် ႁဵတ်းလႆႈတဵမ်တဵမ် ပၼ်တူတ်ႈတၢမ်ႇလႆႈတဵမ်တဵမ် ႁဝ်းဢမ်ႇလူဝ်ႇဝူၼ်ႉမိူဝ်းၼႃႈ ၶၢဝ်းလိုၼ်းသင်ဢၼ်ၼၼ်ႉၼႃႇ။ ၵူဝ်ၶဝ်မႃး ဝႃႈ ၵူဝ်ၶဝ်ဢမ်ႇပိုင်ႈဢိင်ၶဝ်လႆႈ ႁဝ်းဢမ်ႇလူဝ်ႇပိုင်ႈဢိင်ၶဝ်ယဝ်ႉ ပေႃးဝႃႈႁဝ်း ၵူႈၸိူဝ်ႉၵူႈလွင်ႈ ႁဝ်းမီးယူႇယဝ်ႉ ၸိူင်ႉၼႆ မၼ်းပဵၼ် မၼ်းပိူင်ႈၵၼ်ၸိူင်ႉၼႆ တွၼ်ႈတႃႇၵူၼ်းမီးႁဵတ်းၶုၼ်ၼေႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၵေႃႈ တေမႃးလၢတ်ႈလွင်ႈပွတ်းပွတ်းၸိူင်ႉၼႆၶႃႈ။ ႁဝ်းၶႃႈမႃးထတ်းသၢင်တူၺ်းၸွမ်းၵၼ်ဝႃႈ ၸွင်ႇမၼ်းမၢၼ်ႇမႅၼ်ႈတႄႉၶႃႈႁႃႉ တၢင်းဢၼ်ၶႃႈလၢတ်ႈၵႂႃႇလႄႈ တၢင်းဢၼ်ပဵၼ်ယူႇ ၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၶႃႈ လဵပ်ႈႁဵၼ်းတူၺ်းၶႃႈ။ ပေႃးဝႃႈၼွၵ်ႈၼႃႈပၢင်ၶႃႈ ၶႅၼ်းၵႆႉႁၼ်ၶႃႈၼေႃႈ။ ယဝ်ႉၵေႃႈ တေမႃးလၢတ်ႈလူၺ်ႈလွင်ႈထႅင်ႈ မၼ်းတေမီးဢိတ်းဢွတ်းၶႃႈၼေႃႈ။ ၵေႃႈတေမိူၼ်ၸိူင်ႉၼင်ႇ ၵူၼ်းမီးႁဵတ်းၶုၼ်ၸိူင်ႉၵေႃႈ ႁဝ်းဝႃႈ ႁဝ်း ၵမ်းၼႆႉ ႁဝ်းၶိုၼ်းမႃးလၢတ်ႈထႅင်ႈ ၶုၼ်ဢၼ်ဢမ်ႇႁဵတ်းၸွမ်းပၵ်းပိူင်တြႃးၼေႃႈ၊ ဢၼ်ဢမ်ႇႁၵ်ႉၵူၼ်းမိူင်းတႄႉ ယဝ်ႉၵေႃႈႁဵတ်း ဢွၵ်ႇၸႂ်ၶႂ်ႈႁဵတ်း ပုၼ်ႈတႃႇၸဝ်ႈၵဝ်ႇတေလႆႈၵိၼ်ၼမ်ႉမျၢတ်ႈၼမ်ႉတွၼ်း ဢိတ်းဢွတ်းဢွတ်း ဢမ်ႇၼၼ်ၵေႃႈ တိုၼ်းမီးၸႂ်ၶႂ်ႈလႆႈၼမ်ႉမျၢတ်ႈၼမ်ႉတွၼ်း ၼႂ်းထႃႇၼဢၼ်ႁဝ်းပဵၼ်ၶုၼ်ၼႆႉၼေႃႈ။ ဢၼ်ၸိူဝ်းၼႆႉၵေႃႈမီးမႃးၶႃႈ။ ႁဝ်းၶႃႈယၢမ်ႈႁၼ်ယၢမ်ႈထူပ်းမၼ်းၼႃႇ။ ပိူင်တႅၵ်ႈမၼ်း ၽၢႆႇၼိူဝ်ပိူၼ်ႈယွၼ်းငိုၼ်းမႃး 100,000 မၼ်းမႃးႁၢႆ 150,000 ပေႃးလုၵ်ႈဝၢၼ်ႈၵေႃႈလႆႈႁူႉ သင်ၸိူဝ်ႉဝႃႈ လုၵ်ႈဝၢၼ်ႈႁူႉၼေႃႈ၊ ၵူၺ်းၼႃႇ ပေႃးဢမ်ႇႁူႉပဵၼ်မဵဝ်း ပေႃးႁူႉပဵၼ်မဵဝ်း လုၵ်ႈဝၢၼ်ႈႁူႉ လုၵ်ႈဝၢၼ်ႈထၢမ်မႃးဝႃႈ ႁဵတ်းသင်ပိူၼ်ႈယွၼ်းမႃး 100,000 ႁဵတ်းသင်မႃးယွၼ်းႁဝ်း 150,000 ၼႃႇ။ ပေႃးၼၼ်ၵေႃႈ မႂ်းၵေႃႈႁဵတ်းလႄႈ မႂ်းၵႂႃႇ ၼႆႉ မၼ်းဢိင်ပိုင်ႈၼိူဝ်ၸႂ်မၼ်းၼႃႇ ဢၼ်မၼ်းႁဵတ်းၵေႃႈ မၼ်းတေဝူၼ်ႉဝႃႈ ၵဝ်ႁူႉၸၵ်းၵေႃႉၼၼ်ႉၵေႃႉၼႆႉ ၵဝ်ၵပ်းသိုပ်ႇလႆႈၵေႃႉၼၼ်ႉၵေႃႉၼႆႉ မီးပၼ်ႁႃမႃး ၵဝ်ၵႄႈလႆႈ ၵေႃႈၼႃႇ။ ဢၼ်ၼႆႉ ပဵၼ်ၵႃႈၼမ်ႉမၼ်းလူတ်ႉမၼ်း ၼမ်ႉမၼ်းၵႃးၵဝ် ပဵၼ်ၵႃႈယၢပ်ႇၵဝ် 50,000 ၼၼ်ႉၼႆၼႃႇ ပိူင်တႅၵ်ႈမၼ်းၼႃႇ။ ဢၼ်ၼႆႉ မၼ်းထုၵ်ႇမႅၼ်ႈၶႃႈ။ ႁဵတ်းသင်လႄႈဝႃႈ မၼ်းထုၵ်ႇမႅၼ်ႈၼႆ ၵူၼ်းဝၢၼ်ႈႁၼ်ဝႃႈ မၼ်းပဵၼ် လႅပ်ႈတေပဵၼ်ၽူႈၼမ်းလီ လႅပ်ႈတေပဵၼ်ၵူၼ်းၵတ်ႉၶႅၼ်ႇ ၸွင်ႇၵႃႈႁႂ်ႈမၼ်းႁဵတ်း ၸွင်ႇၵႃႈပၼ်မၼ်းႁဵတ်း ဢမ်ႇၼၼ်ၵေႃႈ မၼ်းၸွင်ႇၵႃႈမႃးယွၼ်းႁဵတ်း ၼႆၼေႃႈ။ ႁဝ်းၵေႃႈ ၸွင်ႇၵႃႈယိၼ်းယွမ်းႁႂ်ႈမၼ်းႁဵတ်းသေ ၵမ်းၼႆႉ မၼ်းႁဵတ်းၵႂႃႇ သမ်ႉမႃးၶႂ်ႈလႆႈ ပေႃးမၼ်းယွၼ်းမႃး 100,000 မၼ်းယွၼ်း 150,000 မႃးဢဝ်ငိုၼ်းၼႂ်းသုၼ်ႇဢၼ်လိူဝ်ၸိူဝ်းၼႆႉသေ သႂ်ႇထူင်သႂ်ႇထွင်း လဵင်ႉလုၵ်ႈလဵင်ႉမေး လဵင်ႉၼႃႈႁိူၼ်းတႃယေးမၼ်းၵွၼ်ႇၼႆ လွင်ႈၸိူဝ်းၼႆႉ ႁဝ်းၶႃႈၺႃးမႃးၼႃႇၶႃႈၼေႃႈ။ ၵူၼ်းဝၢၼ်ႈႁဝ်းၶႃႈၵေႃႈ ၵူဝ် ဢမ်ႇႁတ်းလၢတ်ႈ။ ပေႃးလၢတ်ႈၵေႃႈ ပိူၼ်ႈသမ်ႉတေဢီးသႂ်ႇမၼ်း မၼ်းသမ်ႉၶႅၼ်းၵူဝ်ထႅင်ႈ ၵူဝ်သင်ဢႃႈ ၵူဝ် ဢမ်ႇမေႃလၢတ်ႈ ဢမ်ႇမေႃၸႃ ဢမ်ႇမေႃၶဝ်ႈဢွၵ်ႇ ၵူၼ်းၽူႈမီးၸၼ်ႉ ပိူၼ်ႈႁွင်ႉၸိူင်ႉၼႆၼေႃႈ ဢမ်ႇမေႃၵပ်းသိုပ်ႇတိတ်းတေႃႇပိူၼ်ႈ ဢမ်ႇမေႃလၢတ်ႈ ဢမ်ႇမေႃၸႃ ၼႂ်းၵႄႈပၢင်တုမ် တီႈတႄႉၶဝ်ၸိူဝ်းၼၼ်ႉၵေႃႈ ၶဝ်ၵေႃႈဢမ်ႇၸႂ်ႈမေႃလၢတ်ႈႁင်းၶဝ်ၼႃႇ ၵူၼ်းမႃးတူၺ်းတီႈတႄႉ ၶဝ်ၵေႃႈဢမ်ႇမေႃလၢတ်ႈ။ လွင်ႈၸိူဝ်းၼႆႉၼႆႉ ႁဝ်းၺႃးမႃးၶႃႈ ၺႃးမႃးတီႈတူဝ်ၵမ်းလဵဝ်။ ယွၼ်ႉပိူဝ်ႈဝႃႈ ႁဝ်းၺႃးမႃးတီႈတူဝ်လႄႈ ဢၼ်ၵၢၼ်တူဝ်ထူပ်းၸိူဝ်းၼႆႉ ၸင်ႇၵႃႈၶိုၼ်းဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈၵႂႃႇ။ တႄႇၼႆႉၵႂႃႇဝၼ်းတၢင်းမိူဝ်းၼႃႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈမီးထႅင်ႈၺႃးထႅင်ႈ ပီႈၼွင်ႉၶဝ်ၶႃႈ လူဝ်ႇလႆႈလဵပ်ႈႁဵၼ်းၶႃႈ။ မိူဝ်ႈလဵဝ်ၵၢပ်ႈပၢၼ်ဢွၼ်ႇလၢႆး မၼ်းၶိုတ်းၵၢပ်ႈၶိုတ်းပၢၼ်ၶႃႈၼေႃႈ။ ႁဝ်းၶႃႈၶႂ်ႈႁဵတ်းႁိုဝ် တၢင်းႁူႉႁဝ်းၶႃႈလႆႈၸိူင်ႉႁိုဝ် ၵူၺ်းၼႃႇ ၸိူင်ႉဝႃႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈဝႃႈလႆႈ ႁဝ်းၶႃႈလူဝ်ႇႁဵတ်းလႆႈ ႁဝ်းဝႃႈလႆႈၵေႃႈ ႁဝ်းႁဵတ်းလႆႈ မီးတီႈပွင်ႇသင်ၶႃႈ။ ဢွၼ်တၢင်းသုတ်း ႁဝ်းၶႃႈလူဝ်ႇလႆႈႁၢင်ႈႁႅၼ်းႁႂ်ႈၼႃႈႁိူၼ်းပိူၼ်ႈၵိၼ် ႁဝ်းၶႃႈတူဝ်တၼ်းၵွၼ်ႇ။ ၼႃႈႁိူၼ်းပိူၼ်ႈၵိၼ် ႁဝ်းၶႃႈဢမ်ႇတူဝ်တၼ်း ႁဝ်းမီးၼမ်ႉၵတ်ႉတႃႇတေႁဵတ်းၵေႃႈ ယႃႇပေၽုမ်ႈၶႂ်ႈႁဵတ်းၶႃႈ။ ႁဵတ်းၵႂႃႇ ႁဝ်းဝႃႈလႆႈ ႁဝ်းႁဵတ်းလႆႈ မၼ်းမီးတီႈပွင်ႇ ႁဝ်းႁဵတ်းႁႂ်ႈပိူၼ်ႈၸင်းႁဝ်းၵႂႃႇထႅင်ႈၼႆ မၼ်းၵေႃႈ ဢၼ်ၼႆႉ ႁဝ်းၶႃႈလူဝ်ႇလႆႈဝႄႈဝႆႉဢွၼ်တၢင်းၵွၼ်ႇၼေႃႈ။ သင်ၸိူဝ်ႉဝႃႈ ႁဝ်းႁၼ်ဝႃႈ ၶုၼ်ႁဝ်း ဝၢၼ်ႈႁဝ်းဢၼ်ၼႆႉ မၼ်းႁဵတ်းၽဵင်ႇပဵင်း ၶတ်းၸႂ် ဢၼ်မၼ်းမီး ႁဝ်းလူဝ်ႇလႆႈမီးၵွၼ်ႇ၊ ဢၼ်မၼ်းႁဵတ်းလႆႈၼၼ်ႉ ႁဝ်းလူဝ်ႇလႆႈႁဵတ်းၵွၼ်ႇ။ ႁဝ်းလူဝ်ႇလႆႈႁဵတ်းလႆႈလီလိူဝ်မၼ်းၵွၼ်ႇၼေႃႈ။ တၢင်းႁူႉဢၼ်မၼ်းမီးၼႆႉ ႁဝ်းလူဝ်ႇၵႄႈလိူဝ်မၼ်းၵွၼ်ႇ။ ႁဝ်းၶတ်းၸႂ်ႁဵတ်းဢၼ်ၼႆႉ ႁႂ်ႈမၼ်းလီလိူဝ်မၼ်းၵွၼ်ႇ ႁဝ်းၸင်ႇၵႂႃႇမႃးၽိုၼ်ႉမၼ်း။ ႁဝ်းႁူႉယူႇဝႃႈ မၼ်းႁဵတ်းလီၵူၺ်းၼႃႇ ႁဝ်းတေၽိုၼ်ႉမၼ်းမိူဝ်ႈလဵဝ် ပႆႇလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ တၢင်းၼမ်ႉၵတ်ႉႁဝ်း ပႆႇပဵင်းပေႃး ႁဝ်းတေပိုင်ႈဢိင်ၵူၼ်းတင်းၼမ် ၸွႆႈၵၼ်ပဵၼ်သဵင် မႃးၵမ်ႉၸွႆႈႁဝ်းႁေ တေၽိုၼ်ႉမၼ်းၼႆႉ ဢမ်ႇလႆႈၶႃႈ။ ယွၼ်ႉပိူဝ်ႈၼႆ ပေႃးဝၼ်းမိူဝ်းၼႃႈမႃးၼႆႉ ႁဝ်းတေလႆႈႁပ်ႉၼႃႈတီႈဝႆႉၸိူင်ႉၼၼ် တႅၼ်းတၢင်ၶဝ်ၸိူင်ႉၼၼ် လူဝ်ႇၵႂႃႇပၢင်ၵုမ်ယႂ်ႇ ႁိုဝ် တႅၼ်းတၢင်လၢတ်ႈဢုပ်ႇ ၵူၼ်းတင်းသိပ်း တေမႃးယူႇမိူဝ်ႈလဵဝ်ၵၼ်ႁေ လၢတ်ႈႁႂ်ႈပဵၼ်ၶေႃႈလဵဝ်ၵၼ် မၼ်းဢမ်ႇလႆႈၶႃႈၼႆၼေႃႈ။ ၶဝ်ဢဝ်ၸႂ်ၸႂ်ၸွႆႈႁဝ်းၵေႃႈ တၢင်းႁဵတ်းၼၼ်ႉ ဢမ်ႇၸၢင်ႈၸွႆႈႁဝ်းလႆႈၼႆလႄႈ ယွၼ်ႉပိူဝ်ႈၼၼ် လွင်ႈတီႈၼႆႈၼႆႉ ႁဝ်းၶႃႈလူဝ်ႇလႆႈဝႄႈၵွၼ်ႇၼေႃႈ။ ႁဝ်းၶႃႈလူဝ်ႇလႆႈဝႄႈ ၵေႃႈလၢတ်ႈငၢႆႈငၢႆႈၵေႃႈ ပေႃးၶႃႈမီးၼမ်ႉၸႂ်ၶႂ်ႈႁဵတ်း ႁူဝ်ၼႃႈပိူၼ်ႈယူႇ ၶုၼ်ပိူၼ်ႈယူႇၵေႃႈ ဢၼ်ပိူၼ်ႈ ႁဝ်းတေလႆႈဢၵူဝ်းပိုင်ႈပိူၼ်ႈၼၼ်ႉ ႁဝ်းၶႃႈလူဝ်ႇလႆႈၶတ်းၸႂ်ႁႂ်ႈမီးၵွၼ်ႇၼေႃႈ။ ႁဝ်းႁူႉယူႇဝႃႈ ႁဵတ်းပိူၼ်ႈႁဵတ်းလီၵေႃႈ ႁဝ်းယိူၼ်ႉၵၼ်ႈဝႆႉၵွၼ်ႇ ၸိူင်ႉၼႆၵႂႃႇ။ တွၼ်ႈတႃႇၵူၼ်းၵေႃႉဢၼ်ႁဵတ်းပဵၼ်လွင်ႈၽဵင်ႇပဵင်းၼေႃႈ ယွၼ်ႉဢၼ်ၶဝ်ဢမ်ႇႁႅင်းလႄႈ ပေႃးတေထၢမ်ဝႃႈ မိူဝ်ႈၵႆႈၼေႃႈ ငိုၼ်းဢၼ်လိူဝ်ယူႇၼၼ်ႉ မၼ်းသမ်ႉတေၵႂႃႇပဵၼ်ၵႃႈၸႂ်ႉၸၢႆႇၵႃႈၼမ်ႉမၼ်းလူတ်ႉ ၼမ်ႉမၼ်းၵႃးမၼ်း တေၵႃႈယၢပ်ႇမၼ်း ၼႆၼႆႉ ပေႃးဢဝ်ၶေႃႈထၢမ်မၼ်းၼႆႉ ထၢမ်မႃးၼႆ ပေႃးပီႈၼွင်ႉၶဝ်ၶႃႈမီးတၢင်းႁူႉ တွပ်ႇလႆႈၶႃႈၼႃႇ တွပ်ႇလႆႈဢေႃႈ။ ဢဝ် ႁဝ်းတေတွပ်ႇဝႃႈလႃႇ ႁဝ်းၵေႃႈတွပ်ႇဝႃႈ ႁဝ်းပၼ်သူႁဵတ်းၶိင်းၵၢၼ်ၼႆႉ ႁဝ်းဢမ်ႇၸႂ်ႉသူသႂ်ႇထမ်းၼေႃႈ။ သႂ်ႇထမ်းပိူၼ်ႈယွၼ်းမႃး ၶဝ်ႈဝႃႈ ငိုၼ်းဝႃႈၸိူင်ႉၼႆ ပိူၼ်ႈယွၼ်းမႃးငိုၼ်းသႅၼ်ၼႆၵေႃႈ ၸႅၵ်ႇမႅၵ်ႇႁဝ်းၵူၼ်းဝၢၼ်ႈၸိူင်ႉၼႆ သႂ်ႇသိင်ႇသိင်ႇလူး သူဢမ်ႇလႆႈသႂ်ႇပႃးလူး။ ယွၼ်ႉပိူဝ်ႈသူဢမ်ႇလႆႈသႂ်ႇပႃးလႄႈ သူတေလႆႈဢဝ်ၶၢဝ်းယၢမ်းၼႆႉသေ ဢၼ်လွင်ႈယၢပ်ႇလွင်ႈၽိုတ်ႇၼႆႉ သူတေလႆႈဢဝ်ၶၢဝ်းယၢမ်းဢၼ်ၼႆႉသေ ၵႂႃႇၸွႆႈ ၵႄႈၶႆ ၵႂႃႇၸွႆႈတေႃႉသူင်ႇ ႁႂ်ႈထိုင်တီႈယိူင်းမၢႆၼၼ်ႉ ပဵၼ်ပုၼ်ႈၽွၼ်းသူ။ ၵူၺ်းၼႃႇ သူတေမႃးဝူၼ်ႉဝႃႈ လွင်ႈယၢပ်ႇလွင်ႈၽိုတ်ႇၸိူင်ႉၼႆ ၼႂ်းၵႄႈၵၢင်ၸိူင်ႉၼႆ ႁဝ်းၵေႃႈ တေၶႂ်ႈမႃးယွၼ်းငိုၼ်းထႅင်ႈ တႃႇလိူဝ်မၼ်းၼႆ တႃႇယၢပ်ႇမၼ်းၼႆ မၼ်းမႅၼ်ႈၶႃႈ။ ႁဝ်းၶႃႈလူဝ်ႇဝႃႈၼႆၵမ်းလဵဝ်ၼေႃႈ။ ဢၼ်ၼႆႉၶႃႈ ႁဝ်း ၵူၺ်းၼႃႇ ႁဝ်းဝႃႈၵႂႃႇၼႆ ဢမ်ႇသင်ထုၵ်ႇၼႆ ၶဝ်တေဝႃႈ ၵူၼ်းၵေႃႈမႃးႁဵတ်းလႄႈၼႆ တေလၢတ်ႈၶေႃႈၼႆႉမႃးၶႃႈ။ ၵူၼ်းၸိူဝ်းၼႆႉၼႃႇ ၵူၼ်းၸိူဝ်းဢၼ်ဢမ်ႇႁူႉဝႃႈ ႁူႉယူႇ ၵူၼ်းၸိူဝ်းဢၼ်ၸဝ်ႈၵဝ်ႇ ဢမ်ႇယွမ်းႁပ်ႉဝႃႈၸဝ်ႈၵဝ်ႇၽိတ်းၼႆႉၼႃႇ တေၸႂ်ႉႁဝ်းႁဵတ်းၵမ်းလဵဝ်။ ပေႃးဝႃႈႁဝ်းဢမ်ႇပႆႇတူဝ်ႈတၼ်းလႄႈ ဢမ်ႇပႆႇၽွမ်ႉၼႆလႄႈ ၶႃႈၵေႃႈဝႃႈ ယႃႇပေၽုမ်ႈလၢတ်ႈၵႂႃႇၵႂၢမ်းၶေႃႈၼႆႉၶႃႈ။ ပေႃးႁဝ်းလၢတ်ႈၵႂႃႇၼႆ မၼ်းတေၸႂ်ႉႁဝ်းႁဵတ်းၵမ်းလဵဝ်ၶႃႈ။ ပေႃးႁဝ်းၸႂ်ႉႁဝ်းႁဵတ်း ပေႃးႁဝ်းၽွမ်ႉၵူႈမဵဝ်း မႃး ၵဝ်ႁဵတ်းၼႆမႂ်း ႁဝ်းလၢတ်ႈလႆႈၵမ်းလဵဝ်ၶႃႈၼေႃႈ ပီႈၼွင်ႉၶဝ်ဢႃႈ။ ဢၼ်ၼႆႉပဵၼ် ဢၼ်ၶႃႈမႃးလၢတ်ႈမိူဝ်ႈၼႆႉၵေႃႈ ပဵၼ်ႁႅင်းၸႂ် ပဵၼ်တွၼ်ႈသွၼ် တွၼ်ႈတႃႇလုၵ်ႈဝၢၼ်ႈ တွၼ်ႈတႃႇဢၼ်ၶၢဝ်းယၢမ်းႁၼ်မႃး ၶၢဝ်းယၢမ်းၺႃးမႃး။ မၢင်ၵေႃႉၼႆႉ ႁဵတ်းဢမ်ႇထုၵ်ႇမႅၼ်ႈႁႃႉ ႁၼ်ယူႇတႂ်ႈတႃ ၵူၺ်းၼႃႇ ၵမ်ႈၽွင်ႈၼႆႉ ႁူႉႁၼ်ယူႇၼႃႇ။ ႁဝ်းၵူၼ်းဝၢၼ်ႈ ပေႃးႁႃတီႈ ၸွင်ႇတေဝႃႈလီဝႃႈ ဢၢႆႈ ယႃႇမေႃၵႅဝ်ႈမၼ်းၼႃႇ ဢိတ်းဢွတ်းဢွတ်း ၸိူင်ႉၼႆၼေႃႈ။ ၵိၼ်ၵႂႃႇၵေႃႈ ဢမ်ႇမၢၵ်ႈမီးၵေႃႈ ႁဝ်းသဵင်ႈၵႂႃႇ ႁဝ်းဢမ်ႇၽၢၼ်ၼႃႇ။ ယွၼ်ႉပိူဝ်ႈႁဝ်းဝႃႈၼႆ ႁင်းမၼ်းတီႈလႂ် မၼ်းၵေႃႈယၢမ်ႈၵႂႃႇ မၼ်းၵေႃႈ လႆႈၸႂ်ၵႂႃႇသေ ႁဵတ်းၵႂႃႇတၢင်းၼႃႈတီႈၼၼ်ႉၼႃႇ။ ယဝ်ႉၵေႃႈ လၢႆးလိူၵ်ႈႁူဝ်ၼႃႈလႄႈ ဢၼ်ဝႃႈ ပေႃးၽႂ်ဝႃႈယၢပ်ႇၵေႃႈ ဢီးပၼ်မၼ်းပဵၼ်ပူႇၵၢင်ႉၵႂႃႇ ၸိူင်ႉၼႆၼေႃႈ။ လၢႆးၸိူဝ်းၼႆႉၼႆႉ ဢမ်ႇထုၵ်ႇမႅၼ်ႈၼႃႇ။ ႁဵတ်းသင်လႄႈဝႃႈ ဢမ်ႇထုၵ်ႇမႅၼ်ႈၼႆ ႁဝ်းတေၸႂ်ႉႁဵတ်းၼႆလႃႇ။ ဢၼ်ၼႆႉ မၼ်းၼႂ်းၸႂ်ႁဝ်းတိတ်းတိတ်း ယင်းၶႂ်ႈၸႂ်ႉႁဵတ်းၵေႃႈ ၶႂ်ႈႁႂ်ႈမၼ်းမႃးႁူႉတၢင်းယၢပ်ႇတၢင်းၽိုတ်ႇဝႃႈ မိူဝ်ႈပိူၼ်ႈႁဵတ်းပိူၼ်ႈယၢပ်ႇၸိူင်ႉၼႆ မႂ်းဝႃႈယၢပ်ႇတိုဝ်ႉၵႂၢမ်း မႂ်းမႃးႁဵတ်းၸၢမ်းတူၺ်းလႄႈ ၶႂ်ႈဝႃႈၸိူင်ႉၼႆၼႆၵွၼ်ႇၼႃႇ။ သင်ၸိူဝ်ႉဝႃႈ မၼ်းမႃးႁဵတ်းတႄႉလူး ဢမ်းၼၢတ်ႈယူႇၼႂ်းမိုဝ်းမၼ်းၼႃႇ မၼ်းၶႂ်ႈႁဵတ်းသင် မၼ်းႁဵတ်းၵႂႃႇ ၵမ်းၼႆႉ ႁဝ်းတေယွမ်းလႆႈႁႃႉ ပေႃးမၼ်းႁဵတ်းမႅၼ်ႈ ပေႃးမၼ်းၵိၼ်ငိုၼ်းႁဝ်းၵႂႃႇ ႁဵတ်းထုၵ်ႇမႅၼ်ႈ ႁဝ်းတေယွမ်းလႆႈႁႃႉ။ မၼ်းဢွၼ်ႁဝ်း တၢင်းၼိူဝ်ပိူၼ်ႈ ပၼ်ပုၼ်ႈၽွၼ်းမၼ်းၼႃႇ ပိူၼ်ႈၵႂႃႇလၢတ်ႈဝႆႉ ၸွင်ႇႁဝ်းတေႁွင်ႉႁဝ်းၵႂႃႇၸွမ်း ဢမ်ႇၸႂ်ႈ မၼ်းတေၵႂႃႇလၢတ်ႈဝႆႉ ႁဝ်းဢမ်ႇႁူႉလူး ဢၼ်လႂ်ထုၵ်ႇလီလၢတ်ႈလႄႈ ဢမ်ႇထုၵ်ႇလီလၢတ်ႈ ဢၼ်လႂ်ထုၵ်ႇလီႁဵတ်းလႄႈ ဢမ်ႇထုၵ်ႇလီႁဵတ်း ဢၼ်လႂ်ထုၵ်ႇလီယွၼ်းလႄႈ ဢမ်ႇထုၵ်ႇလီယွၼ်းၼႆ မၼ်းႁူႉၼႃႇ မၼ်းဢဝ်ၸႂ်မၼ်း ၶႂ်ႈလႆႈၶႂ်ႈပဵၼ်ဝႃႈ မၼ်းၵေႃႈတေၵႂႃႇယွၼ်းၵႃႈဝႃႈၵႃႈပဵၼ်ၼႃႇ မၼ်းယွၼ်းလႆႈမႃးၵေႃႈ မၼ်းမႃးႁဵတ်းၵႃႈဝႃႈၵႃႈပဵၼ် ႁဝ်းၵႂႃႇယွၼ်းမႃးလူး မိူဝ်ႈပၢင်ၵုမ်ပိူၼ်ႈပၼ် ပိူၼ်ႈပၼ်ဢၶႂၢင်ႉႁဝ်းႁဵတ်းဢႃႈ မႃးႁဵတ်းဢႃႈ သူမႃးမေႃးၼႃႇ တေပႃးႁဝ်းဢၼ်ၼႆႉ မႆႈၼႃႇ ယွၼ်ႉပိူဝ်ႈၸႂ်ႁဝ်း ဢတ်ႉတမႃႇၼႁဝ်း ဝႃႈဝိင်ႈၵႂႃႇႁဵတ်းၼၼ်ၵေႃႈၼႃႇ လႄႈ ပေႃးပဵၼ်မႃးၸိူင်ႉၼႆ ပႃးၽႂ် ပႃးႁဝ်းၼႃႇ ႁဝ်းယူႇၼႂ်းဝၢၼ်ႈၼေႃႈ ပႃးႁဝ်းလူႉသုမ်းၵႂႃႇၸွမ်းၼႃႇ လွင်ႈၸိူင်ႉၼႆၵေႃႈ ဢမ်ႇထုၵ်ႇမႅၼ်ႈၶႃႈ။ ဢေႃႈ တွၼ်ႈတႃႇၶလိပ်ႉဝီႇတီႇဢူဝ်ႇၼႆႉၵေႃႈ ယွၼ်းလၢတ်ႈပွတ်းပွတ်း မွၵ်ႈၵႃႈၼႆႉလႄႈ ပေႃးဝူၼ်ႉဝႃႈပဵၼ်ၽွၼ်းလီၼႆၵေႃႈ ၵဵပ်းဢဝ်ၵႂႃႇဝႆႉၸႂ်ႉတိုဝ်းၼႂ်းၸူဝ်ႈပၢၼ်သူၵဝ်ႁႃႉ ဝၼ်းမိူဝ်းၼႃႈၼေႃႈ။ ပေႃးဝႃႈပူၼ်ႉမႃး ဢမ်ႇမီးၽွၼ်းလီၼႆၵေႃႈ ၵေႃႈပွႆႇပူၼ်ႉၵႂႃႇလႆႈၶႃႈ။ ဢမ်ႇလႆႈဝႃႈႁင်းၵေႃႉလႂ်ၵေႃႉၼိုင်ႈလႄႈ ဢမ်ႇလႆႈဝႃႈတေႃႇၵေႃႉလႂ်ၵေႃႉၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ် ဢၼ်ႁဝ်းၶႃႈယၢမ်ႈထူပ်းမႃးတီႈတူဝ်ႁဝ်းလႄႈ ဢၼ်ႁဝ်းၶႃႈႁၼ်ယူႇ မိူဝ်ႈပူၼ်ႉမႃးၸိူဝ်းၼႆႉၶႃႈ။ လွင်ႈၸိူဝ်းၼႆႉၵေႃႈ ပေႃးႁဝ်းၶႃႈမႃးယူႇတီႈၵႆသေတူၺ်းၼႆ မၢင်မဵဝ်းၼႆႉ ႁဝ်းၶႃႈယူႇၼႂ်းမၼ်းသေတူၺ်းၼႆ မၼ်းလပ်းသိင်ႇၼေႃႈ။ ၵူၺ်းၼႃႇ မၢင်မဵဝ်းၼႆႉ ႁဝ်းၶႃႈယူႇတီႈၵႆသေတူၺ်းၵေႃႈ သမ်ႉလပ်းသိင်ႇ မၢင်မဵဝ်းၼေႃႈ။ ၶႃႈဢမ်ႇယုၵ်ႉၼႄပိူင်တႅၵ်ႈမၼ်းၼႃႇ ပႆႇၶၢတ်ႈႁႂ်ႈပီႈၼွင်ႉၶဝ်ၶႃႈ ပူၼ်ႉဢဝ်ၵႂႃႇ။ မၢင်မဵဝ်းၼႆႉ ပေႃးႁဝ်းၶႃႈဢမ်ႇၵႂႃႇယူႇတၢင်းၼႂ်းသေတူၺ်းၼႆ ႁဝ်းယူႇတၢင်းၼွၵ်ႈတူၺ်းၼႆ လပ်းသိင်ႇၶႃႈ မၼ်းဢမ်ႇလႅင်း။ ၵူၺ်းၼႃႇ မၢင်မဵဝ်းၼႆႉ ႁဝ်းၶႃႈယူႇတၢင်းၼႂ်းသေတူၺ်းၼႆ ပေႃးဢမ်ႇၵႂႃႇယူႇတၢင်းၼွၵ်ႈသေတူၺ်းၼႆ မၼ်းသမ်ႉလပ်းသိင်ႇၵေႃႈၶႃႈ မၼ်းၵေႃႈဢမ်ႇလႅင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈဢဝ်လွင်ႈတၢင်းဢၼ်ၼႆႉသေၵေႃႈ မႃးဝူၼ်ႉတူၺ်းၶိုၼ်း ၼႂ်းၸူဝ်ႈပၢၼ်ႁဝ်း ၸွင်ႇႁဝ်းယၢမ်ႈၺႃးမႃးၼႆ ဝၢၼ်ႈၼွင်ၼႃးပၢင်ႇႁဝ်း မိူင်းႁဝ်းၸိူဝ်းၼႆႉ ၸွင်ႇပိူၼ်ႈယၢမ်ႈႁဵတ်းႁင်းႁဝ်းၶႃႈၼႆ လွင်ႈၸိူင်ႉၼႆၼႆႉ ၶိုၼ်းဝူၼ်ႉတူၺ်းၶိုၼ်းၶႃႈၼႃႇ။ လွင်ႈၸိူဝ်းၼႆႉ ၶႃႈဝူၼ်ႉဝႃႈ မၼ်းတိုၼ်းမီးၶႃႈ တိုၼ်းၺႃးၶႃႈ။ ယႃႇပေဝႃႈမိူင်းႁဝ်းလႄႈ တေႃႇမိူင်းထႆး ၶိုၵ်ႉၵၢပ်ႈၶိုၵ်ႉပၢၼ် မၼ်းယင်းမီးလႄႈ လွင်ႈၸိူင်ႉၼႆၼေႃႈ။ မိူင်းႁဝ်းသမ်ႉၶႅၼ်းၼႃႇလူးၼႃႇ။ ပေႃးမီးလွင်ႈတႃႇတေလႆႈဢိတ်းဢွတ်းဢွတ်း ယႃႇပေဝႃႈၼမ်လႃႈ တႅၼ်းတီႈတေဢဝ်မႃးပဵၼ်ငိုၼ်းၵၢင် တွၼ်ႈတႃႇဝၢၼ်ႈႁဝ်းမိူင်းႁဝ်း ပေႃးလူဝ်ႇတၢင်းၸွႆႈထႅမ် မိူဝ်ႈတႄႇ ပိူၼ်ႈမႃးၵႃႉၶၢႆ ပိူၼ်ႈမႃးၵႃႉၶၢႆၼႂ်းႁိမ်းဝၢၼ်ႈႁိမ်းၼႃးႁဝ်းယဝ်ႉၵေႃႈ ပိူၼ်ႈမႃးယွၼ်းသႂ်ႇၶွၼ်ႇၼႆလႄႈ ၵူၺ်းၼႃႇ ပိူၼ်ႈလႆႈမွၵ်ႇၵူၼ်းဝၢၼ်ႈၵေႃႈ ပိူၼ်ႈၵႂႃႇႁိူၼ်းပူႇၵၢင်ႉၼႆလႄႈၶႃႈ ၵၢၼ်ၶိုၼ်ႈႁိူၼ်းပူႇၵၢင်ႉ ႁဝ်းၶႃႈတေမႃးယွၼ်းၶၢႆတၢင်းၶၢႆၵႃႈၼႆႉၵႃႈၼႆႉဢေႃႈ ႁဝ်းတေယွၼ်းၸွႆႈၵႃႈ ယွၼ်းၸွႆႈၶွၼ်ႇဝၢၼ်ႈၶွၼ်ႇၼႃးဢိတ်းလဵဝ်ၵႃႈႁိုဝ်ၼႆၵေႃႈ ႁူႉၼၼ်ႉ လၢတ်ႈလၢတ်ႈလီၵႂႃႇၼၼ်ႉၼႃႇ။ ၸဵင်ႇပူႇၵၢင်ႉသမ်ႉ မီးၸႂ်ႁၵ်ႉၵူၼ်းဝၢၼ်ႈၼႃႇၼေႃႈ။ ငိုၼ်းၵႃႈၼႆႉ ပဵၼ်တႃႇၵဝ်ၼႆႉ ဢဝ်သႂ်ႇထူင်ၸႂ်ႉၸၢႆႇႁင်းၵူၺ်း။ ၵႂၢမ်းၸိင်ႇ တီႈတႄႉမၼ်း ပေႃးႁဝ်းပွင်ႇၸႂ်ၼေႃႈ ငိုၼ်းၸိူဝ်းၼၼ်ႉ မၼ်းပဵၼ် ဢမ်ႇၸႂ်ႈတႃႇႁဝ်းၵေႃႉလဵဝ်ၶႃႈ ပဵၼ်တႃႇႁဝ်းတင်းဝၢၼ်ႈၼႃႇၼေႃႈ။ ႁဝ်းၵေႃႈႁဵတ်းပၢင်ၵုမ် မိူဝ်ႈမီးပၢင်ၵုမ် ငိုၼ်းၵွင်ၵၢင်မၼ်းလူဝ်ႇမီးၼႃႇၼေႃႈ ႁဝ်းဝႃႈ။ ပိူင်တႅၵ်ႈ ႁဝ်းမီးငိုၼ်းၵွင်ၵၢင်ဝႆႉ 30,000 ပိူၼ်ႈယွၼ်းမႃး 25,000 ဢမ်ႇႁၢႆႉ ပေႃးမေႃၶိုင်ၼၼ်ႉ ဢမ်ႇလူဝ်ႇလႆႈယၢပ်ႇ လုၵ်ႈဝၢၼ်ႈႁဝ်းၶႃႈ ဢမ်ႇလူဝ်ႇလႆႈယၢပ်ႇၼႃႇ။ ငိုၼ်းႁဝ်းယင်းလိူဝ်ဝႆႉထႅင်ႈ 5,000 ၶႃႈလူး 25,000 ႁဝ်းငိုၼ်း ဢၼ်ပိူၼ်ႈမႃးၸွႆႈၶွၼ်ႇႁဝ်း ဝၼ်းၼၼ်ႉမိူဝ်ႈၼႆႉ မီးယူႇငိုၼ်း 30,000 ၼႆၵေႃႈၼႃႇ ပိူၼ်ႈလူႇထႅင်ႈ 25,000 ႁဝ်းငိုၼ်းၼႆႉသႂ်ႇၵႂႃႇ ႁဝ်းဢမ်ႇၸႅၵ်ႇၵၼ်ၼၼ်ႉၼေႃႈ ၼႂ်းဝၢၼ်ႈၼႆႉ ပွၵ်ႈၼႆႉ ႁဝ်းၵေႃႈ ဢၼ်ၼႆႉမၼ်းလွင်ႈလီၼႃႇၼႃႇ ဢၼ်ၼႆႉပဵၼ်ပုၼ်ႈၽွၼ်းႁူဝ်ၼႃႈ ၽူႈၵၢင်ႉ ၼၼ်ႉၵေႃႈ ႁူဝ်ၼႃႈဝၢၼ်ႈ ႁၵ်ႉလုၵ်ႈဝၢၼ်ႈၼႆႉ လူဝ်ႇလႆႈပဵၼ်ၸိူင်ႉၼႆၵႂႃႇၼေႃႈ။ ၵမ်းမၼ်းၼႃႇ မၼ်းႁဵတ်းၼႆၼႃႇၼႃႇ ပေႃးမၼ်းမီးဢိတ်း မၼ်းၶႂ်ႈလႆႈသွင်ဢိတ်း ပေႃးမၼ်းမီးသွင်ဢိတ်း မၼ်းၶႂ်ႈလႆႈသၢမ်ဢိတ်း။ တႅၼ်းတီႈတေႁၵ်ႉၵူၼ်းဝၢၼ်ႈ ပႃးမႃးမိပ်ႇၵူၼ်းဝၢၼ်ႈ ႁႅင်းပူၼ်ႉယွၼ်းမႃးသႅၼ် ယွၼ်းႁႂ်ႈသွၼ်ႁႃႉ တႃႇ 50,000 ၵႃႈၸႂ်ႉၸၢႆႇၵၼ်ၼႃႇ မၼ်းလူတ်းမၼ်းၵေႃႈ မၼ်းမႅၼ်ႈႁႃႉ ၸိူင်ႉၼႆၼေႃႈ။ ယွၼ်ႉပိူဝ်ႈၼၼ် လွင်ႈၸိူင်ႉၼႆၵေႃႈ ၶႃႈႁၼ်ဝႆႉတႂ်ႈၼႃႈတႂ်ႈတႃၶႃႈ။ ၶႃႈတေပဵၼ်ၵူၼ်းၶတ်းၶႃႈၼေႃႈ။ ပေႃးၽႂ်ႁဵတ်းဢမ်ႇမႅၼ်ႈ ၶႃႈတေပဵၼ်လုၵ်ႈဝၢၼ်ႈၵေႃႈယဝ်ႉ ပေႃးဝႃႈပူႇၵၢင်ႉႁဵတ်းဢမ်ႇမႅၼ်ႈ ၶႃႈယူႇဝၢၼ်ႈလႂ်ၵေႃႈ ၶႃႈတိုၼ်းတေ ပေႃးၶႃႈဢမ်ႇယူႇယၢပ်ႇၵေႃႈ ပူႇၵၢင်ႉဢႃႈ တေယူႇယၢပ်ႇၼႃႇ ပေႃးႁဵတ်းဢမ်ႇမႅၼ်ႈၼႃႇ ၶႃႈတေဢမ်ႇတူၺ်းလႆႈၶႃႈၼေႃႈ။ ပိူၼ်ႈႁဵတ်းဢမ်ႇမႅၼ်ႈၼေႃႈ ၵူၼ်းႁဝ်းႁူတၼ်တႃတၼ်ႁေၵေႃႈ ႁဝ်းႁၼ်ႁဵတ်းၵဵင်ႇႁူႉမၼ်း ဢမ်ႇလႆႈၶႃႈ ၶႃႈတိုၼ်းထဵင် ၶႃႈတိုၼ်းထၢမ်ၼေႃႈ။ လွင်ႈၸိူဝ်းၼႆႉ ဢမ်ႇပွႆႇပူၼ်ႉၵၼ်ႁႂ်ႈ ပေႃးႁဝ်းၵူဝ်ႁေ ဢမ်ႇႁတ်းတွပ်ႇ ဢမ်ႇႁတ်းထဵင်ၶဝ် ဢမ်ႇႁဵတ်းယိင်ႈ ဢမ်ႇႁူႉဢမ်ႇႁၼ်ၼႆ ၶဝ်ယိင်ႈၶႅၼ်းတႄႉၶဝ်ဢႃႈ ၶဝ်ဝူၼ်ႉဝႃႈ ႁဝ်းဢမ်ႇႁူႉ ႁဝ်းၵူဝ် ႁဝ်းဢမ်ႇႁတ်းႁဵတ်းလႆႈ လူဝ်ႇပွႆႇဝႆႉႁႃႉ ၵူၼ်းၸိူဝ်းၼၼ်ႉ ပွႆႇဝႆႉၵေႃႈၼၵ်းၼေႃႈ ၼၵ်းၸႂ်မိူၼ်ၵၼ် ၼၵ်းပႃးတီႈယူႇတီႈၵိၼ်ႁဝ်းၼႃႇၼေႃႈ။ ၼႆႉ ပေႃးၵူၼ်းတၢင်ႇတၢင်းၼွၵ်ႈ ပိူၼ်ႈမႃးဢဝ်ငိုၼ်းယိုၼ်ႈယၢၼ်ပၼ်မႃးၼႆ ပၼ်ႁဵတ်းမူတ်း ၶႂ်ႈႁဵတ်းၵေႃႈႁဵတ်း ပေႃးႁဝ်းၵူၼ်းၼႂ်းဝၢၼ်ႈ တေယွၼ်းႁဵတ်းသႂ်ႇၶွၼ်ႇမၼ်း လူဝ်ႇဢၼ်ၼႆႉ လူဝ်ႇဢၼ်ၼၼ်ႉ လူဝ်ႇ မၢင်ၸိူဝ်းမၢင်မဵဝ်းၼႃႇ လွင်ႈၸိူဝ်းၼႆႉ ပဵၼ်ပၼ်ႁႃ ဢၼ်ႁဝ်းၶႃႈယၢမ်ႈၺႃးမႃး ယၢမ်ႈထူပ်းမႃး မၵ်းငိုၼ်းၼႃႇပူၼ်ႉတီႈၼေႃႈ မိူင်းႁဝ်းၼႆႉ ပေႃးလၢတ်ႈတီႈတိူၵ်ႈ ၼမ်ႉၶုၼ်ႇမႃးၼႂ်းႁူးလႄႈၼေႃႈ မၢၼ်ႈဢွၼ်ႁဵတ်းမႃးၶႃႈ။ ပိူင်တႅၵ်ႈႁဝ်းၶႃႈ ၵႂႃႇလူမ်ႉလူတ်ႉၶူဝ်းၶႃႈၼႆႉ မၼ်းပႆႇၵႂႃႇတမ်ၺႃးၽႂ် မၼ်းၵႂႃႇၽႃႇၺႃးၽႂ်ၶႃႈၼႆႉ မၢၼ်ႈမီးၵႃႈလႂ်ဢမ်ႇႁူႉ ပေႃးႁၼ်ၼႆ လႅၼ်ႈမႃး လႅၼ်ႈမႃး လူဝ်ႇလႆႈငိုၼ်းၼေႃႈ။ ၸႂ်ႈဝႃႈ လႅၼ်ႈမႃး တေမႃးၸွႆႈၼႆၶႃႈ။ ၸဵပ်းပေႃးႁႃႉ တေႁွင်ႉသူင်ႇႁူင်းယႃ လႅၼ်ႈမႃး တေဢၼ်မႃးမႂ်ငိုၼ်းၼႆၶႃႈၼႃႇ။ ဢၼ်ၼႆႉၼႃႇ မၼ်းၶုၼ်ႇမႃးၼႂ်းႁူးၵၼ်ၼႆၼႃႇ လႆႈလႄႈဝႃႈ ပူႇၵၢင်ႉ ၵူၼ်းၼၼ်ႉၵူၼ်းသူင်ၵေႃႈ ဢမ်ႇႁူႉလႆႈၽိတ်းလႆႈထုၵ်ႇ ပေႃးပိူၼ်ႈၽိတ်းလႆႈမၢင်ႇ တေဢဝ်ငိုၼ်းၼိုင်ႈလဵဝ်ဢႃႈ မၼ်းတေဢဝ်ငိုၼ်းၼႃႇ ႁႂ်ႈမၼ်းလႆႈမဵဝ်းလဵဝ်ၵၼ်ၼႃႇ။ ဢၼ်ၼႆႉၽိတ်း ပၵ်းပိူင်ဝၢၼ်ႈမိူင်းၶႃႈ ၵေႃႈမႅၼ်ႈၸွမ်းႁႃႉ။ ၸိူဝ်းလႄႈမိူင်းပိူၼ်ႈ ၼွၼ်းပိူင်တႅင်းဢဝ်ၵူၼ်းၵႃႉယႃႈ ၵူၼ်းၵႃႉယႃႈ ၵႂႃႇႁဵတ်းဢမ်ႇမႅၼ်ႈ ၵႂႃႇႁဵတ်း ၵႂႃႇလူတ်ႉၺႃး လူတ်ႉၺႃးၵႃႈၽႃႇ ၸဵပ်း ဢမ်ႇၸၢင်ႈလုၵ်ႉ ပိူၼ်ႈယင်းဢဝ်ၵႂႃႇယႃ မၼ်းပဵၼ်ၵူၼ်းတၢင်းၽိတ်းတႄႉတႄႉ ပိူၼ်ႈယင်းဢဝ်ၵႂႃႇယႃ ႁႂ်ႈၸိုၼ်ႈၶႅၼ်းႁေ ပိူၼ်ႈၸင်ႇၵႂႃႇၶိုၼ်းမႃးဝႃႈၵၼ် လွင်ႈတၢင်းၽိတ်း။ မိူင်းႁဝ်းႁဵတ်းၵႃႈလႂ်ၶႃႈ ႁဵတ်းႁႂ်ႈ ၵႂႃႇၽၢႆႇၵႂႃႇၸူၼ်း ၵႂႃႇလူတ်ႉလူမ်ႉႁင်းၵွႆးၸိူဝ်းၼႆႉ ယႃႇထၢင်ႇဝႃႈတေၼႅတ်ႈမႃးဢွၼ်ၵၼ်ၸွႆႈလႃႈ ၼႅတ်ႈမႃးႁႅင် ၼႅတ်ႈမႃးဢွၼ်ၵၼ် မႃးမႂ်ငိုၼ်းႁဝ်းဝႆႉ။ ဢၼ်ၼႆႉ ပၵ်းပိူင်ၸိူဝ်းၼႆႉ ၶဝ်ႈလွင်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ တေယၢမ်ႈထူပ်းယၢမ်ႈၺႃးၵၼ် ယၢမ်ႈႁၼ်ၵၼ်ၶႃႈ ပေႃးလုၵ်ႉမိူင်းမၢၼ်ႈမႃးၼေႃႈ။ ဢေႃႈၶႃႈ ဢၼ်ၼႃႇ ဝီႇတီႇဢူဝ်ႇၶွင်ၼႆႉၵေႃႈ ၶႃႈယွၼ်းၶေႃယွၼ်းပႆၵွၼ်ႇတီႈၼႆႈၵွၼ်ႇ မႂ်ႇသုင်ၶႃႈ။